ပဵၼ်ၵူၼ်းႁိူၼ်းသေ လႆႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉသေလႄႈ ပဵၼ်ၵူၼ်းႁိူၼ်းဢၼ်ၶိုၵ်ႉတွၼ်း ဢၼ်မျၢတ်ႈတွၼ်း ဢၼ်ၶႅမ်ႉတွၼ်းမၼ်း ဢမ်ႇလႆႈႁႃႉၼႆ လႆႈဢႃႈၼႃႇ။ ၽြႃးပဵၼ်ၸဝ်ႈဝႃႈဝႆႉဝႃႈ မီးသီႇလၢႆးၼႃႇ ၼႂ်းၵႂၢမ်းပုတ်ႉထၽြႃးပဵၼ်ၸဝ်ႈၼၼ်ႉၼေႃႈ။ ၵူၼ်းႁိူၼ်းၸၼ်ႉၶိုၵ်ႉတွၼ်း ၵူၼ်းႁိူၼ်းဢၼ်မျၢတ်ႈတွၼ်းၼႆႉ တေလႆႈႁဵတ်းၸွမ်းသီႇၶေႃႈၼႆႉၼႆၶႃႈၼႃႇ။ ၼိုင်ႈၼႆႉ ႁႃၵိၼ်လဵင်ႉတွင်ႉၸွမ်းထမ်း မၢၼ်ႇမႅၼ်ႈၸွမ်းထမ်း ဢမ်ႇၵႂႃႇၽိတ်းၽႂ် ဢမ်ႇၵႂႃႇၽိတ်းပိူၼ်ႈလႄႈ ဢမ်ႇႁႂ်ႈယၢပ်ႇၸႂ်တူဝ်ၵဝ်ႇ ဢမ်ႇႁႂ်ႈတူဝ်ၸဝ်ႈၵဝ်ႇလႆႈပဵၼ်ၸႂ်ႁိပ်ႇႁွပ်ႇ ၸႂ်သုၵ်ႉသၵ်ႉယွၼ်ႉမၼ်းၼေႃႈ။ သွင်သမ်ႉ ႁဵတ်းႁႂ်ႈတူဝ်ၵဝ်ႇမီးတၢင်းသိူဝ်း မီးတၢင်းၵတ်းယဵၼ် လဵင်ႉတူဝ်ၸဝ်ႈၵဝ်ႇႁႂ်ႈဢိမ်ႇတဵမ်လီ ႁႂ်ႈဢိမ်ႇတဵမ်ထူၼ်ႈလီၼႆၶႃႈၼေႃႈ။ ၶေႃႈသၢမ်သမ်ႉ ယိုၼ်ႈမႅင်ႇၸႃႇၵပၼ်ပိူၼ်ႈၼေႃႈ။ ၸိူင်ႉဝႃႈတူဝ်ၸဝ်ႈၵဝ်ႇၼႆႉတဵမ်ထူၼ်ႈယဝ်ႉ လဵင်ႉဢိမ်ႇ လဵင်ႉတူဝ်ၸဝ်ႈၵဝ်ႇလႆႈတဵမ်လီယဝ်ႉၼႆၵေႃႈ ၶိုၼ်းၸႃႇၵပၼ်ပိူၼ်ႈ ယိုၼ်ႈမႅင်ႇၶူဝ်းၶွင် ၶဝ်ႈၼမ်ႉတၢင်းၵိၼ်ပၼ်ပိူၼ်ႈၸိူဝ်းၼႆႉၼေႃႈ။ ၶေႃႈမၢႆသီႇသမ်ႉ ဢမ်ႇမီးရႃႇၵတၼ်ႇႁႃၼမ် ဢမ်ႇမီးၸႂ်တိတ်းႁွႆႈ ဢမ်ႇမူဝ်းမဝ်းၸွမ်း ဢမ်ႇၵွင်ႈမဝ်းၸွမ်း ယဝ်ႉၵေႃႈႁၼ်တၢင်းၽိတ်း ႁၼ်ဢပျတ်ႈ လွင်ႈတူတ်ႈတၢမ်ႇမၼ်းသေလႄႈ ၸႂ်ႉတိုဝ်းၵႂႃႇၶူဝ်းၶွင်ငိုၼ်းၶမ်း ၸႂ်ႉတိုဝ်းၵႂႃႇၶိူင်ႈၶွင်ဢၼ်ႁဝ်းၸႂ်ႉ ဢၼ်ႁဝ်းသွႆ ၸႂ်ႉမၼ်းၵေႃႈ လွင်ႈၵိၼ်ယမ်ႉၸိူဝ်းၼႆႉၼေႃႈ။ ပေႃးဝႃႈႁဵတ်းၸွမ်းသီႇၶေႃႈၸိူင်ႉၼႆၼႆ ပုတ်ႉထၽြႃးပဵၼ်ၸဝ်ႈဝႃႈ ပဵၼ်ၶရဝႃႇသ ၵူၼ်းႁိူၼ်းဢၼ်ၶိုၵ်ႉတွၼ်း ဢၼ်မျၢတ်ႈတွၼ်း ၸၼ်ႉထၢၼ်ႈဢၼ်သုင်သုတ်း ၸၼ်ႉထၢၼ်ႈဢၼ်ၶိုၵ်ႉတွၼ်း ၸၼ်ႉထၢၼ်ႈဢၼ်မျၢတ်ႈတွၼ်း ၸၼ်ႉထၢၼ်ႈဢၼ်ၶႅမ်ႉတွၼ်းသေပိူၼ်ႈ ၼႂ်းၵႃႈၶရဝႃႇသ ၼႂ်းၵႃႈၵူၼ်းႁိူၼ်းတင်းမူတ်း ၼႂ်းၵမ်ႇၽႃႇၼႆႉၼႆၶႃႈဝႃႈၼေႃႈ။